သင်ဝႃႈ ဢူၺ်းၵေႃႉၶဝ် ပဵၼ်ၵူၼ်းလႆႈၸႂ်တႄႉၵႅပ်ႈႁၢင်ႈယဝ်ႉၵေႃႈ ၶႂ်ႈမီးတၢင်းလိူၵ်ႈ ၵၢၼ်ၸႂ်ႉၾၢႆႇ တၢင်းလဵၵ်ႉတၢင်းယႂ်ႇမၼ်း ပေႃးၼႆ ၼႂ်းဝီႇတီႇဢူဝ်ႇၼႆႉ ၶႃႈမီးၶေႃႈတွပ်ႇမၼ်းၶႃႈၼႃႈ။ မႂ်ႇသုင်ၶႃႈ။ ၼႂ်းဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈတၢင်းလိူၵ်ႈ ၾၢႆႇၶႅပ်းႁၢင်ႈၶႃႈၼႃႈ။ ယွၼ်ႉပိူဝ်ႈဝႃႈ ၾၢႆႇၶႅပ်းႁၢင်ႈၼၼ်ႉ ဢမ်ႇၸႂ်ႈဝႃႈ မၼ်းတေမီးၸႃႉၵေႃႇၸႃႉလဵဝ်ၵူၺ်းၶႃႈၼႃႈ။ မၼ်းတေမီးတၢင်းလဵၵ်ႉတၢင်းယႂ်ႇမၼ်းပႃးၶႃႈၼႃႈ။ ယွၼ်ႉၼၼ် တေပဵၼ်ၸိူင်ႉႁိုဝ်လႃႇၼႆ ႁဝ်းဢွၼ်ၵၼ်ၵႂႃႇတူၺ်း ႁူဝ်ယွႆႈႁူဝ်ယမ်းမၼ်းၸွမ်းၵၼ်ၶႃႈၼႃႈ။ ဢွၼ်တၢင်းသုတ်း ၼႂ်းဝီႇတီႇဢူဝ်ႇၼႆႉ ၶႃႈတေယွၼ်းလၢတ်ႈဝႆႉၵွၼ်ႇၶႃႈၼႃႈဝႃႈ ၶႃႈတေဢမ်ႇမႃးၼႄႉၼမ်းလွင်ႈဝႃႈ ၵၢၼ်ထၢႆႇၶႅပ်းႁၢင်ႈၸိူဝ်းၼႆႉၼႆႉ ထုၵ်ႇလီၸႂ်ႉၾၢႆႇရေႃး၊ ၵၢၼ်ထၢႆႇၶႅပ်းႁၢင်ႈၸိူဝ်းၼႆႉၼႆႉ ထုၵ်ႇလီၸႂ်ႉၾၢႆႇၸေႇပႅၵ်ႉၼႆၼၼ်ႉ ၶႃႈတေဢမ်ႇဢဝ်လွင်ႈၼၼ်ႉမႃးလၢတ်ႈၼႄၶႃႈၼႃႈ။ ယွၼ်ႉပိူဝ်ႈဝႃႈ လွင်ႈၸႂ်ႉၾၢႆႇရေႃးႁႃႉ ၾၢႆႇၸေႇပႅၵ်ႉၼၼ်ႉ ယူႇတီႈဢူၺ်းၵေႃႉၶဝ်လႆႈၸႂ်ၵူၺ်းၶႃႈၼႃႈ။ ယွၼ်ႉၼၼ် ၼင်ႇၵဝ်ႇ ၼႂ်းဝီႇတီႇဢူဝ်ႇၼႆႉ ၵမ်ႈပႃႈၼမ် ၶႃႈတေလၢတ်ႈလွင်ႈၸေႇပႅၵ်ႉၵူၺ်းၶႃႈၼႃႈ။ ၾၢႆႇရေႃးတႄႉ ၶႃႈတေဢမ်ႇဢဝ်မႃးလၢတ်ႈပႃး ႁႂ်ႈယွႆႈယွႆႈယမ်းယမ်းၶႃႈၼႃႈ။ ၸူဝ်ႈၵၢမ်ႇပႆႇၵႂႃႇၶဝ်ႈလွင်ႈၶဝ်ႈတၢင်းမၼ်းတႄႉတႄႉၼၼ်ႉ ၶႃႈတေဢဝ်လွင်ႈတီႈပႅၵ်ႇပိူင်ႈ ၾၢႆႇၸေႇပႅၵ်ႉ လႄႈတင်းၾၢႆႇရေႃး မႃးလၢတ်ႈၼႄ မႃးသပ်းလႅင်းၼႄ ဢွၼ်တၢင်းႁႂ်ႈၵွၼ်ႇၶႃႈၼႃႈ။ ၾၢႆႇၶႅပ်းႁၢင်ႈၼႆႉ ဢၼ်ႁူႉၵၼ်ၼမ်တႄႉတႄႉၼႆႉ တင်းမူတ်းတေမီးယူႇသွင်မဵဝ်းၶႃႈၼႃႈ၊ ၾၢႆႇၸေႇပႅၵ်ႉ လႄႈတင်းၾၢႆႇရေႃးၶႃႈၼႃႈ။ ၾၢႆႇရေႃးဢၼ်ဝႃႈၼၼ်ႉ မၼ်းတေပဵၼ်တီႈၵဵပ်းၶေႃႈမုၼ်းထႅင်ႈမဵဝ်းၼိုင်ႈၶႃႈၼႃႈ၊ မၼ်းတေဢမ်ႇပႆႇၸႂ်ႈၶႅပ်းႁၢင်ႈၶႃႈၼႃႈ။ ၼင်ႇႁိုဝ်တေပဵၼ်ၶႅပ်းႁၢင်ႈမႃးၼိုင်ႈဢၼ်ၼၼ်ႉ ႁဝ်းတေလႆႈၵႂႃႇမႄးသီမၼ်း တႄႉတႄႉဝႃႈဝႃႈထႅင်ႈၵမ်းၼိုင်ႈၶႃႈၼႃႈ။ ပေႃးဝႃႈႁဝ်းဢမ်ႇၵႂႃႇမႄးသီမၼ်း ယဝ်ႉၵေႃႈ ဢဝ်ၵႂႃႇလူင်း သူဝ်ႇသျႄႇမီႇတီႇယႃႇ မိူၼ်ၸိူင်ႉၼင်ႇ တိၵ်ႉတွၵ်ႉဝႃႈ ၾဵတ်ႉသ်ပုၵ်ႉဝႃႈ ဢိၼ်ႇသတႃႇၵရႅမ်ႇဝႃႈ ၸိူဝ်းၼႆႉ မၼ်းတေဢမ်ႇပႆႇတူၺ်းလႆႈၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းတေဢမ်ႇပႆႇပဵၼ်မႃးၶႅပ်းႁၢင်ႈၼၼ်ႉၶႃႈၼႃႈ။ ဢၼ်ႁဝ်းထၢႆႇမႃးလႄႈ ႁဝ်းႁၼ်ၼၼ်ႉ မၼ်းတေပဵၼ်ၵွင်ႈထၢႆႇၼႄမႃးပၼ်ပိူင်တႅၵ်ႈမၼ်းၵူၺ်းၶႃႈၼႃႈ။ မၼ်းတေဢဝ်ၾၢႆႇၸေႇပႅၵ်ႉမႃးၼႄၵူၺ်းၶႃႈၼႃႈ။ ပေႃးဝႃႈဢူၺ်းၵေႃႉၶဝ် တေၶႂ်ႈထၢႆႇၶႅပ်းႁၢင်ႈမႃးယဝ်ႉ ဢဝ်မႃးမႄးသီမၼ်းတႄႉတႄႉဝႃႈဝႃႈ ပေႃးၼႆ ထုၵ်ႇလီထၢႆႇဝႆႉပဵၼ်ၾၢႆႇရေႃးၵေႃႈ ယိင်ႈၶႅၼ်းတေပဵၼ်တၢင်းလိူၵ်ႈလီလိူဝ်ပိူၼ်ႈၶႃႈၼႃႈ။ ယဝ်ႉၵေႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႈ ႁဝ်းတေၵႂႃႇမႄးၶိုၼ်ႈၶိုၼ်ႈလူင်းလူင်း တၢင်းၸႅင်ႈမၼ်းၵေႃႈယဝ်ႉ ဢမ်ႇၼၼ်ၵေႃႈ aspect ratio တၢင်းလဵၵ်ႉ တၢင်းယႂ်ႇ တၢင်းၵႂၢင်ႈမၼ်းဝႃႈ ၸိူဝ်းၼႆႉၵေႃႈယဝ်ႉ ၶႃႈၵႂႃႇသႂ်ႇၾိလ်တႃႇၵေႃႈယဝ်ႉ မၼ်းတေဢမ်ႇၵႂႃႇတိူဝ်ႉၶိူၵ်ႈၾၢႆႇရေႃးသေဢိတ်းၶႃႈၼႃႈ။ ဢၼ်တေၵႂႃႇတိူဝ်ႉၶိူၵ်ႈမၼ်းၼၼ်ႉ တၢင်းလႅင်းလႄႈတင်းလပ်းသိင်ႇမၼ်းၵူၺ်းၶႃႈၼႃႈ။ ၶႃႈထၢႆႇၸိူင်ႉႁိုဝ်ၵေႃႈယဝ်ႉ ၵႂႃႇမႄးဢီႈသင်ဢီႈသင်တၢင်းၼႂ်းမၼ်းၵေႃႈယဝ်ႉ ၶႅပ်းႁၢင်ႈၶႃႈတေလႆႈမႃးၼၼ်ႉ မၼ်းတိုၼ်းတေပဵၼ် 24 မႅၵ်ႉၵႃႇပိၵ်ႉသႄႇၶႃႈၼႃႈ။ ပေႃးဝႃႈပဵၼ်ၾၢႆႇရေႃးၶႃႈၼႃႈ။ လိူဝ်သေဝႃႈ မၼ်းတေပိူင်ႈၵၼ်တီႈသဵၼ်ႇသႃႇ ယဝ်ႉၵေႃႈ ႁဝ်းလဵၼ်းတၢင်ႇမဵဝ်းၵႂႃႇၸႂ်ႉၸွမ်း ဢၼ်ၼၼ်ႉတႄႉ တေတိူဝ်ႉၶိူၵ်ႈၶႃႈၼႃႈ။ ယဝ်ႉၵေႃႈ ၾၢႆႇရေႃးၼႆႉ မၼ်းတေပဵၼ်ၾၢႆႇၵဵပ်းၶေႃႈမုၼ်း ယွၼ်ႉၼၼ်လႄႈ ၾၢႆႇမၼ်းတေလႆႈဝႃႈ ၼၵ်းလိူဝ်ပိူၼ်ႈ ၼႂ်းၵွင်ႈထၢႆႇၼိုင်ႈလုၵ်ႈ တေမီးလႆႈၶႃႈၼႃႈ။ ပေႃးဝႃႈ မႅၵ်ႉၵႃႇပိၵ်ႉသႄႇမၼ်းသုင်ၵေႃႈ ၾၢႆႇမၼ်းၵေႃႈ ယိင်ႈၶႅၼ်းတေၼၵ်းၶိုၼ်ႈတိၵ်းတိၵ်းၶႃႈၼႃႈ။ ယွၼ်ႉၼၼ် ဢၼ်ၼၼ်ႉ ႁဝ်းတေလႆႈၾၢင်ႉသတိ ပေႃးဝႃႈႁဝ်းထၢႆႇၼမ်ၵေႃႈ ၵတ်ႉႁဝ်းတေၸၢင်ႈၸဵဝ်းတဵမ်ၶႃႈၼႃႈ။ ပေႃးတေႁႂ်ႈႁုပ်ႈၵႅပ်ႈၼႂ်းတီႈပွင်ႇၶေႃႈၵႂၢမ်းမၼ်းဝႃႈ ၾၢႆႇရေႃးၼႆၼၼ်ႉ သင်ဝႃႈဢူၺ်းၵေႃႉၶဝ်ၶႂ်ႈထၢႆႇမႃးယဝ်ႉ ဢဝ်ၵႂႃႇမႄးသီတႄႉတႄႉဝႃႈဝႃႈၵေႃႈ ထၢႆႇဝႆႉႁႂ်ႈပဵၼ်ၾၢႆႇရေႃးၶႃႈၼႃႈ။ ၵမ်းၼႆႉ ႁဝ်းမႃးတီႈ ၸေႇပႅၵ်ႉ ၶႃႈၼႃႈ။ ၸေႇပႅၵ်ႉၼႆႉ မၼ်းတေပဵၼ်ၾၢႆႇၶႅပ်းႁၢင်ႈ ဢၼ်ၵွင်ႈထၢႆႇသႂ်ႇပၼ်သီမႃးယဝ်ႉ ဢၼ်ႁဝ်းတူၺ်းလႆႈၵမ်းလဵဝ်ၶႃႈၼႃႈ။ ယွၼ်ႉၼၼ် ပေႃးဝႃႈႁဝ်းၵႂႃႇသႂ်ႇၾိလ်တႃႇဝႃႈ သီဢီႈသင်ဢီႈသင်ဝႃႈၸိူင်ႉၼႆ မၼ်းတေတိူဝ်ႉၶိူၵ်ႈၶႃႈၼႃႈ။ ပေႃးဝႃႈသႂ်ႇသီၵႂႃႇယဝ်ႉ ႁဝ်းတေၶိုၼ်းမႃးမႄးပႃႈလင်လႄႈၶႃႈၼႃႈ။ ယွၼ်ႉၼၼ် ဢၼ်ၼၼ်ႉ ႁဝ်းတေလႆႈဝူၼ်ႉလီလီထႅင်ႈၵမ်းၼိုင်ႈၶႃႈၼႃႈ။ မိူၼ်ၸိူင်ႉၼင်ႇၶႃႈသႂ်ႇသီသတႅၼ်ႇတၢတ်ႉဝႃႈ ဝီႇဝိတ်ႉဝႃႈၸိူင်ႉၼႆ မၼ်းၵေႃႈတေၵႂႃႇတိူဝ်ႉၶိူၵ်ႈ ၸေႇပႅၵ်ႉ ၵမ်းလဵဝ်ၶႃႈၼႃႈ။ ပၼ်တၢင်းႁၼ်ထိုင်ဝႃႈ ႁႂ်ႈထၢႆႇမႃးယဝ်ႉၵေႃႈ ယိူင်းဝႆႉသီမၼ်းမႅၼ်ႈမႅၼ်ႈၶႃႈၼႃႈ။ ပေႃးဝႃႈဢဝ်ၵႂႃႇမႄးထႅင်ႈဝၢႆးလိုၼ်းမၼ်းပေႃးၼႆ ပိၵ်ႉသမ်ႉဝႃႈမႄးလႆႈဝႃႈၼႆသေတႃႉ မၼ်းတေဢမ်ႇမႄးလႆႈတႄႉတႄႉ။ ပေႃးဝႃႈၶိုၼ်ႈဢိတ်းၼိုင်ႈၵေႃႈ သီမၼ်းတေပိူင်ႈတင်းၶႅပ်းႁၢင်ႈၵမ်းလဵဝ်ၶႃႈၼႃႈ။ လၢတ်ႈငၢႆႈငၢႆႈၵေႃႈဝႃႈ မႄးၼိုင်ႈဢိတ်းၵႂႃႇတိူဝ်ႉၶိူၵ်ႈတင်းၶႅပ်းႁၢင်ႈၸိူင်ႉၼင်ႇၶႃႈၼႃႈ။ ယွၼ်ႉၼၼ် ၾၢႆႇၸေႇပႅၵ်ႉၼႆႉ မၼ်းတေပဵၼ်ၾၢႆႇၶႅပ်းႁၢင်ႈဢၼ်မီးသီယဝ်ႉ ၵွင်ႈထၢႆႇသႂ်ႇသီမႃးပၼ်ယဝ်ႉၸိူင်ႉၼင်ႇၶႃႈၼႃႈ။ ယွၼ်ႉၼၼ် တီႈပွင်ႇၸေႇပႅၵ်ႉၵေႃႈ တေပဵၼ်ၵႃႈၼႆႉၶႃႈၼႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈၼႃႈ ၾၢႆႇၸေႇပႅၵ်ႉၼႆႉ ပိၵ်ႉသမ်ႉဝႃႈ မႅၵ်ႉၵႃႇပိၵ်ႉသႄႇမၼ်း ပဵင်းၵၼ်တင်းၾၢႆႇရေႃးဝႃႈၼႆသေတႃႉ ၼမ်ႉၼၵ်းမၼ်းတေမဝ်လိူဝ်သေၾၢႆႇရေႃးၶႃႈၼႃႈ။ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ်လႆႈႁၼ်ၼႆႉၶႃႈၼႃႈ ဢၼ်ၼႆႉတေပဵၼ်ၾၢႆႇၶႅပ်းႁၢင်ႈ 24 မႅၵ်ႉၵႃႇပိၵ်ႉသႄႇၶႃႈၼႃႈ။ ဢဝ်ၵွင်ႈထၢႆႇလုၵ်ႈၼႆႉထၢႆႇဝႆႉၶႃႈၼႃႈ။ ႁဝ်းတေလႆႈႁၼ်ဝႃႈ ပေႃးဝႃႈပဵၼ်ၾၢႆႇရေႃးၼႆႉ တၢင်းၼၵ်းမၼ်းတေယူႇတီႈ 24.7 မႅၵ်ႉၵႃႇပိၵ်ႉၶႃႈၼႃႈ။ ၵူၺ်းၵႃႈ ပေႃးဝႃႈပဵၼ်ၾၢႆႇၸေႇပႅၵ်ႉပေႃးၼႆ ႁဝ်းတေလႆႈႁၼ်မီးမွၵ်ႈၵႃႈၼႆႉၵူၺ်းၶႃႈၼႃႈ။ ႁဝ်းတေလႆႈႁၼ်ဝႃႈ မၼ်းၶႂ်ႈတၢင်းၼၵ်းမၼ်းတေပိူင်ႈၵၼ်မွၵ်ႈ 50-60% ၼႆၶႃႈၼႃႈ။ ယွၼ်ႉၼၼ် မၼ်းၵေႃႈတေလႆႈဝႃႈၼမ်တႄႉတႄႉ ၼမ်ႉၼၵ်းမၼ်းတေပိူင်ႈၵၼ်။ ယွၼ်ႉၼၼ်လႄႈ ပေႃးဝႃႈႁဝ်းထၢႆႇၾၢႆႇရေႃးၼမ်ပေႃးၼႆ ၵတ်ႉႁဝ်းၵေႃႈတေၸဵဝ်းတဵမ်ၶႃႈၼႃႈ။ ၵူၺ်းၵႃႈ ပေႃးဝႃႈမႃးတီႈၾၢႆႇၸေႇပႅၵ်ႉပေႃးၼႆ ပိၵ်ႉသမ်ႉဝႃႈမၼ်းတေၸၢင်ႈတဵမ်ဝႃႈၼႆၵေႃႈ မၼ်းတေၼၢၼ်းတဵမ်ၼၼ်ႉၶႃႈၼႃႇ၊ မၼ်းတေသႂ်ႇလႆႈၼမ်လိူဝ်သေၽၢႆႇလေႃးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇမၼ်းမဝ်လိူဝ်သေၽၢႆႇလေႃးၶႃႈၼႃႇ။ ယွၼ်ႉၼၼ် ဢၼ်ဝႃႈမႃးတင်းမူတ်းၼႆႉၵေႃႈ တေပဵၼ်တီႈပႅၵ်ႇပိူင်ႈ ၽၢႆႇ JPEG လႄႈတင်းၽၢႆႇ RAW ၶႃႈၼႃႇ။ ၵမ်းၼႆႉ ၶႃႈတေဢွၼ်ၵႂႃႇတူၺ်း တီႈၽၢႆႇ JPEG ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇ JPEG ၼႆႉ ႁဝ်းတေမီးလႆႈၼမ်လိူဝ်ပိူၼ်ႈ ၼႂ်းၵွင်ႈထႆႇၼိုင်ႈလုၵ်ႈၶႃႈၼႃႇ။ ဝႃႈတေမီးတင်းလဵၵ်ႉတင်းယႂ်ႇမၼ်းၵေႃႈယဝ်ႉ။ ယွၼ်ႉပိူဝ်ႈဝႃႈ ပေႃးဝႃႈၶႅပ်းႁၢင်ႈဢၼ်ၶႃႈထႆႇမႃးၼၼ်ႉ ပဵၼ် 24 မႅၵ်ႉၵႃႇပိၵ်ႉသႄႇယူႇတႃႇသေႇ ပေႃးၼႆ မၼ်းတေၸၢင်ႈၼၵ်းၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ယွၼ်ႉၼၼ် ၼင်ႇႁိုဝ်တေသူင်ႇၶႅပ်းႁၢင်ႈပၼ်ပိူၼ်ႈလႆႈငၢႆႈၼၼ်ႉ ၸႂ်ႉမႅၵ်ႉၵႃႇပိၵ်ႉသႄႇမၼ်းတႅမ်ႇလိူဝ်ၼၼ်ႉ ၶႃႈၵေႃႈႁဵတ်းလႆႈၶႃႈၼႃႇ။ ၶႃႈတေၵႂႃႇႁဵတ်းၼႄၶႃႈၼႃႇ။ မိူၼ်ၸိူင်ႉၼင်ႇ ဢူၺ်းၵေႃႉၶဝ်လႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ။ ပေႃးဝႃႈပိုတ်ႇမႃးၼႃႈတၢင်းသုတ်း ဢၼ်ၼိူဝ်သုတ်းၵေႃႈ တေပဵၼ်တၢင်းလိူၵ်ႈ ၽၢႆႇ RAW လႄႈတင်းၽၢႆႇ JPEG ၶႃႈၼႃႇ။ ၸွမ်းၼင်ႇဢူၺ်းၵေႃႉၶဝ်လႆႈႁၼ်ၼႆႉၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်တေၵႂႃႇထႆႇၶႅပ်းႁၢင်ႈပၼ်ပိူၼ်ႈ ယဝ်ႉၵေႃႈ ၶႂ်ႈၵႂႃႇမႄးသီမၼ်းယဝ်ႉ ၸင်ႇၶႂ်ႈသူင်ႇပၼ်ပိူၼ်ႈ ဢမ်ႇတၢပ်ႈလူဝ်ႇၸႂ်ႉ JPEG ပေႃးၼႆ ႁဝ်းၵေႃႈတင်ႈပဵၼ်ဝႆႉၽၢႆႇ RAW မဵဝ်းလဵဝ်ၵူၺ်းၵေႃႈလႆႈၶႃႈၼႃႇ။ ၼင်ႇႁိုဝ်တေဢမ်ႇသုၵ်ႉသၵ်ႉလၢႆၵမ်းၶႃႈၼႃႇ။ ၵမ်းၼႆႉ ပေႃးဝႃႈပိူၼ်ႈၵေႃႈတေၶႂ်ႈလႆႈ JPEG ယူႇ ႁႂ်ႈႁဝ်းသူင်ႇပၼ်ၵမ်းလဵဝ် ၶႅပ်းႁၢင်ႈၵမ်ႈၽွင်ႈၼၼ်ႉ ႁဝ်းသမ်ႉၶႂ်ႈမႃးမႄးသီမၼ်းယူႇ ပေႃးၼႆ တင်ႈဝႆႉပဵၼ်ၽၢႆႇ RAW ႁူမ်ႈၵၼ်တင်း JPEG ၶႃႈၼႃႇ။ ၼၼ်ႉပွင်ႇဝႃႈ ထႆႇၼိုင်ႈၵမ်း မၼ်းတေမႃးပဵၼ်သွင်ၶႅပ်းႁၢင်ႈၶႃႈၼႃႇ။ ဢၼ်ၼိုင်ႈတေပဵၼ် JPEG ဢၼ်ၼိုင်ႈတေပဵၼ်ၽၢႆႇ RAW ၶႃႈၼႃႇ။ ၵမ်းၼႆႉ ပေႃးဝႃႈဢူၺ်းၵေႃႉၶဝ်တေၵႂႃႇထႆႇလိၼ်ထႆႇလေႃႈၵူၺ်း ဢမ်ႇတၢပ်ႈဢဝ်မႃးမႄးသီမၼ်း ပေႃးၼႆ တင်ႈဝႆႉပဵၼ် JPEG မဵဝ်းလဵဝ်ၵူၺ်းၵေႃႈလႆႈၶႃႈၼႃႇ။ ပေႃးဝႃႈတင်ႈဝႆႉပဵၼ် JPEG မဵဝ်းလဵဝ်ၵေႃႈ ၵတ်ႉမၼ်းတေၼၢၼ်းတဵမ်ဢိတ်းၼိုင်ႈၶႃႈၼႃႇ။ ယွၼ်ႉပိူဝ်ႈဝႃႈ JPEG ၼႆႉ ၽၢႆႇမၼ်းၵေႃႈတေဢမ်ႇပေႃးၼၵ်းၼၼ်ႉၶႃႈၼႃႇ။ မၼ်းတေသႂ်ႇလႆႈၼမ်လိူဝ်သေၽၢႆႇ RAW ၼၼ်ႉၶႃႈၼႃႇ။ ၶႃႈတေလၢတ်ႈဝႆႉထႅင်ႈမဵဝ်းၼိုင်ႈၶႃႈၼႃႇ။ ပေႃးဝႃႈၽၢႆႇ RAW လႄႈတင်းၽၢႆႇ JPEG ႁူမ်ႈၵၼ် ပေႃးၼႆ မၼ်းၵေႃႈတေယိင်ႈၶႅၼ်းၼၵ်းၼၼ်ႉၶႃႈၼႃႇ။ ၵူၺ်းၵႃႈတီႈၼႆႈ မၼ်းတေမီးတၢင်းလိူၵ်ႈထႅင်ႈၶႃႈၼႃႇ။ မၼ်းတေမီးတၢင်းလိူၵ်ႈတီႈၽၢႆႇ JPEG ၶႃႈၼႃႇ။ ဢၼ်ၶႃႈဝႃႈဝႆႉဝႃႈ ႁဝ်းမႃးလိူၵ်ႈလႆႈတၢင်းလဵၵ်ႉတၢင်းယႂ်ႇၽၢႆႇၶႅပ်းႁၢင်ႈၼၼ်ႉ မၼ်းတေပဵၼ်ၽၢႆႇ JPEG တီႈၼႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈၽၢႆႇ RAW ၼႆႉ ႁဝ်းတေဢမ်ႇမီးသင်လႆႈသေဢိတ်းၶႃႈၼႃႇ။ ၵူၺ်းၵႃႈဢၼ်ႁဝ်းတေမီးလႆႈ မၼ်းတေပဵၼ်ၽၢႆႇ JPEG ၶႃႈၼႃႇ။ ယွၼ်ႉၼၼ် ဢၼ်ၶႃႈတေမႃးလၢတ်ႈတီႈၼႆႈၼႆႉ မၼ်းတေတႄႇၵႂႃႇပဵၼ်ၽၢႆႇ JPEG ၶႃႈၼႃႇ။ တၢင်းတႂ်ႈၼႆႉ သၢမ်ဢၼ်ၼႆႉ မၼ်းၸိူင်ႉၼင်ႇ JPEG quality, JPEG image size ယဝ်ႉၵေႃႈ aspect ratio ၼႆႉ မၼ်းတေၵႂႃႇတိုၵ်ႉၶိူၵ်ႈၽၢႆႇ JPEG မဵဝ်းလဵဝ်ၵူၺ်းၶႃႈၼႃႇ။ မၼ်းတေဢမ်ႇတိုၵ်ႉၶိူၵ်ႈၽၢႆႇ RAW။ ၵမ်းၼႆႉ ႁဝ်းမႃးတူၺ်းတီႈ JPEG quality ၶႃႈၼႃႇ။ ဢၼ်တၢင်းတႂ်ႈသုတ်းသုတ်းၼႆႉ ဢၼ်မၼ်းတႅမ်ႈဝႆႉ standard ၼႆႉၵေႃႈ တေပဵၼ်ၽၢႆႇ JPEG ၵူၺ်းၵႃႈတေပဵၼ်ဢၼ် quality မၼ်းတႅမ်ႇလိူဝ်ပိူၼ်ႈၶႃႈၼႃႇ။ ပေႃးဝႃႈ fine ၵေႃႈ quality မၼ်းတေလီၶိုၼ်ႈမႃးထႅင်ႈဢိတ်းၼိုင်ႈ။ ဢၼ်လီလိူဝ်ပိူၼ်ႈၵေႃႈ တေပဵၼ် extra fine ၶႃႈၼႃႇ ၽၢႆႇ JPEG။ မၼ်းတေပဵၼ်ၽၢႆႇ JPEG ဢၼ်လီလိူဝ်ပိူၼ်ႈ ဢၼ်ၵွင်ႈထႆႇၼိုင်ႈလုၵ်ႈ တေထႆႇလႆႈၼၼ်ႉၶႃႈၼႃႇ။ တင်ႈဝႆႉပဵၼ် extra fine ၵေႃႈလီၶႃႈၼႃႇ။ ၵမ်းၼႆႉ မႃးတီႈၶေႃႈလွင်ႈယႂ်ႇ ၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈၼႃႇ။ ၼၼ်ႉၵေႃႈတေပဵၼ် JPEG image size ၶႃႈၼႃႇ။ ဢၼ်ၶႃႈဝႃႈမိူဝ်ႈၵႆႈၼၼ်ႉဝႃႈ ပေႃးဝႃႈႁဝ်းထႆႇ JPEG ႁူမ်ႈၵၼ်တင်း RAW ပေႃးၼႆ ပေႃးဝႃႈပဵၼ် 24 မႅၵ်ႉၵႃႇပိၵ်ႉသႄႇ တင်းသွင်ဢၼ်ပေႃးၼႆ ၵတ်ႉမၼ်းတေၸၢင်ႈၸဵဝ်းတဵမ်ၶႃႈၼႃႇ။ ၵူၺ်းၵႃႈ ၼင်ႇႁိုဝ်ႁဝ်းတေဢမ်ႇၶႂ်ႈႁႂ်ႈၵတ်ႉမၼ်းတေၸဵဝ်းတဵမ်ၼၼ်ႉ ႁဝ်းမႃးလိူၵ်ႈတီႈၼႆႈလႆႈၶႃႈၼႃႇ။ သင်ဝႃႈ JPEG ၼၼ်ႉ ႁဝ်းဢမ်ႇၶႂ်ႈလႆႈပဵၼ် 24 မႅၵ်ႉၵႃႇပိၵ်ႉသႄႇ ပေႃးၼႆ တီႈၼႆႈၼႆႉ သုၼ်ႇတူဝ်ၶႃႈ ၶႃႈတေလၢႆႈၵႂႃႇပဵၼ် 12 ၶႃႈၼႃႇ။ ပေႃးဝႃႈ 12 ၼႆႉၵေႃႈ မၼ်းတိုၵ်ႉၼၵ်းယူႇ ပေႃးၼႆ ၶႃႈတေလူင်းၵႂႃႇပဵၼ် 6 မႅၵ်ႉၵႃႇပိၵ်ႉသႄႇ ၶႃႈၼႃႇ။ ပေႃးဝႃႈၶႃႈတင်ႈဝႆႉၸိူင်ႉၼႆ ပေႃးၼႆ ပေႃးဝႃႈၶႃႈထႆႇ JPEG မဵဝ်းလဵဝ်ၵူၺ်း ပေႃးၼႆ ၼၼ်ႉပွင်ႇဝႃႈ ၶႅပ်းႁၢင်ႈ JPEG ၵူၼ်းဢၼ် ဢၼ်ၶႃႈတေလႆႈမႃးၼၼ်ႉ တေပဵၼ် 6 မႅၵ်ႉၵႃႇပိၵ်ႉသႄႇ မူတ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈၶႃႈၵႂႃႇတင်ႈဝႆႉပဵၼ် RAW လႄႈတင်း JPEG ၼၼ်ႉ RAW ၼၼ်ႉ တိုၼ်းတေယူႇတီႈ 24 ၵူၺ်းၵႃႈ ပေႃးပဵၼ် JPEG ၶမ်ႈ တေယူႇတီႈ 6 မႅၵ်ႉၵႃႇပိၵ်ႉသႄႇ ၼၼ်ႉၶႃႈၼႃႇ။ ယွၼ်ႉၼၼ် တီႈၼႆႈၼႆႉ သင်ဝႃႈဢူၺ်းၵေႃႉၶဝ် တေၶႂ်ႈထႆႇမႃးယဝ်ႉ သူင်ႇပၼ်ပိူၼ်ႈလၢႆလၢႆၵူၺ်း ယဝ်ႉၵေႃႈ ၵူၼ်းဢၼ်ႁဝ်းသူင်ႇပၼ်ၼၼ်ႉ ဢမ်ႇမႆႈၸႂ်ဝႃႈ မႅၵ်ႉၵႃႇပိၵ်ႉသႄႇမၼ်း တေပဵၼ် 24 ၵေႃႈယဝ်ႉ 12 ၵေႃႈယဝ်ႉ 6 ၵေႃႈယဝ်ႉ ဢမ်ႇမႆႈၸႂ်လွင်ႈၼၼ်ႉ ပေႃးၼႆ ႁဝ်းမႃးတင်ႈဝႆႉတီႈၼႆႈမၼ်းၵေႃႈလႆႈၶႃႈၼႃႇ။ တင်ႈဝႆႉတႅမ်ႇၵေႃႈလႆႈၶႃႈၼႃႇ။ ၵူၺ်းၵႃႈ ပၼ်တၢင်းႁၼ်ထိုင်ဝႃႈ ယႃႇႁႂ်ႈတႅမ်ႇလိူဝ်သေ 6 မႅၵ်ႉၵႃႇပိၵ်ႉသႄႇ ၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးဝႃႈမၼ်းတႅမ်ႇလိူဝ်ၼၼ်ႉ ပေႃးၼႆ ၵူၼ်းဢၼ်ႁဝ်းသူင်ႇပၼ်ၼၼ်ႉၵေႃႈ မၼ်းတေဢမ်ႇမီးတိုဝ်ႉတၢင်းၵႂႃႇမႄး ႁႂ်ႈမၼ်းလဵၵ်ႉ ႁႂ်ႈမၼ်းယႂ်ႇလႆႈ။ သင်ဝႃႈ မႅၵ်ႉၵႃႇပိၵ်ႉသႄႇမၼ်းသုင် ပေႃးၼႆ ႁဝ်းတေမီးတိုဝ်ႉတၢင်းၵႂႃႇမႄးလႆႈၶႃႈၼႃႇ။ ၵႂႃႇမႄးၸိူင်ႉႁိုဝ်ၶႃႈလႃႇ ပေႃးၼႆ ၵႂႃႇမႄးတၢင်းလဵၵ်ႉတၢင်းယႂ်ႇမၼ်းၶႃႈၼႃႇ။ သင်ဝႃႈ ၶႅပ်းႁၢင်ႈမၼ်းယႂ်ႇႁႅင်းၼႃႇ ပေႃးၼႆၵေႃႈ ႁဝ်းၵႂႃႇတတ်းႁႂ်ႈမၼ်းလဵၵ်ႉလူင်း ႁဵတ်းၼႆၵေႃႈ ႁဵတ်းလႆႈၶႃႈၼႃႇ။ သင်ဝႃႈ မႅၵ်ႉၵႃႇပိၵ်ႉသႄႇမၼ်းသုင်ၶႃႈၼႃႇ ယဝ်ႉၵေႃႈ ၶႂႃႇလီႇတီႇမၼ်းၵေႃႈ တိုၵ်ႉလီတူၺ်းယူႇၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၸႂ်ႉ မႅၵ်ႉၵႃႇပိၵ်ႉသႄႇမၼ်းတႅမ်ႇဢိတ်းၼိုင်ႈ ပေႃးၼႆၵေႃႈ တႃႇႁဝ်းတေၵႂႃႇတတ်းႁႂ်ႈၶႅပ်းႁၢင်ႈမၼ်းလဵၵ်ႉလူင်းၼၼ်ႉ မၼ်းႁဵတ်းလႆႈယူႇ ၵူၺ်းၵႃႈ တၢင်းၸႅင်ႈမၼ်းတေယွမ်းလူင်းၼၼ်ႉၶႃႈၼႃႇ။ ယွၼ်ႉၼၼ် ဢၼ်ၼႆႉၵေႃႈ တေပဵၼ်ၶေႃႈသတိမၼ်းၶႃႈၼႃႇ။ ဢၼ်ၶႃႈၶႂ်ႈလၢတ်ႈတီႈၼႆႈၼႆႉ သင်ဝႃႈဢူၺ်းၵေႃႉၶဝ် တေၵႂႃႇထၢႆႇပၼ်ပိူၼ်ႈလၢႆလၢႆ ၵူၼ်းဢၼ်ႁဝ်းထၢႆႇပၼ်ၼၼ်ႉ ႁဝ်းဢမ်ႇႁူႉဝႃႈပဵၼ်ၽႂ်ၼႆ ၽၢႆႇ JPEG ၼၼ်ႉ ႁဝ်းၵႂႃႇလိူၵ်ႈႁႂ်ႈမၼ်းတႅမ်ႇလိူဝ်ပိူၼ်ႈၵေႃႈလႆႈၶႃႈၼႃႇ။ ႁႂ်ႈမၼ်းတႅမ်ႇမွၵ်ႈ 5 မႅၵ်ႉၵႃႇပိၵ်ႉသႄႇ 6 မႅၵ်ႉၵႃႇပိၵ်ႉသႄႇ ဢမ်ႇၼၼ်ၵေႃႈ 11 မႅၵ်ႉၵႃႇပိၵ်ႉသႄႇ ၸႃႉၵႂႃႇၵေႃႈလႆႈၶႃႈၼႃႇ။ ၼင်ႇႁိုဝ်တေသူင်ႇပၼ်ပိူၼ်ႈလႆႈငၢႆႈၶႃႈၼႃႇ။ ယဝ်ႉၵေႃႈ ပေႃးဝႃႈလူင်းၼႂ်း Google Drive ႁႂ်ႈပိူၼ်ႈၵႂႃႇတၢဝ်းလူတ်ႇဢဝ် ၸိူင်ႉၼႆၵေႃႈ မၼ်းၵေႃႈတေဢမ်ႇပေႃးတၢပ်ႈလႆႈၸႂ်ႉဢိၼ်ႇထႃႇၼႅတ်ႉႁႅင်းၼၼ်ႉၶႃႈၼႃႇ။ ယွၼ်ႉၼၼ် တီႈၼႆႈၵေႃႈတေပဵၼ်တၢင်းလိူၵ်ႈဢၼ်ၼိုင်ႈၶႃႈၼႃႇ ဢၼ်ၶႃႈၶႂ်ႈမႃးၼႄႉၼမ်း။ ႁဝ်းလူင်းမႃးထႅင်ႈတၢင်းတႂ်ႈၼႆႉၶႃႈၼႃႇ။ တၢင်းတႂ်ႈၼႆႉၵေႃႈတေပဵၼ် aspect ratio ၶႃႈၼႃႇ။ Aspect ratio ၼႆႉ ဢၼ်မၼ်းတႅမ်ႈဝႆႉၼႆႉ တေပဵၼ်သတၢႆႇႁၢင်ႈၽၢင်ၶႅပ်းႁၢင်ႈမၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈၶႅပ်းႁၢင်ႈၼႆႉ မၼ်းတေမီးမဵဝ်းယၢဝ်း မဵဝ်းၸုၵ်း ႁဵတ်းၼႆထႅင်ႈၶႃႈၼႃႇ။ ယွၼ်ႉၼၼ် ပေႃးဝႃႈဢူၺ်းၵေႃႉၶဝ်မႃးမႄးတီႈၼႆႈပေႃးၼႆ မၼ်းတေၸၢင်ႈသုၵ်ႉသၵ်ႉၶႃႈၼႃႇ။ ယွၼ်ႉၼၼ် ၶႃႈပၼ်တၢင်းႁၼ်ထိုင်ႁႂ်ႈဝႆႉပဵၼ် 3 တေႃႇ 2 ၶႃႈၼႃႇ။ 3 တေႃႇ 2 ၼႆႉ မၼ်းတေပဵၼ်ပိူင်တၢႆသဵၼ်ႈၸိူဝ်ႉမၼ်းၶႃႈၼႃႇ။ ပေႃးဝႃႈၶႃႈၵႂႃႇတဵၵ်းပဵၼ် 4.5 ပေႃးၼႆ ၶႅပ်းႁၢင်ႈမၼ်းၵေႃႈတေပဵၼ်ၸိူင်ႉၼႆ 16 တေႃႇ 9 1 တေႃႇ 1 ဝႃႈၸိူင်ႉၼႆၶႃႈၼႃႇ။ ႁဝ်းတေလႆႈႁၼ်ႁၢင်ႈၽၢင်မၼ်းပိူင်ႈၵႂႃႇၸွမ်းၶႃႈၼႃႇ။ တီႈၶႃႈဝႃႈၼႆႉ ပေႃးဝႃႈၶႃႈၵႂႃႇလိူၵ်ႈပေႃးၼႆ မၼ်းတေတိုၵ်ႉၶိုၵ်ႉၽၢႆႇ JPEG ဝႆႉၶႃႈၼႃႇ။ ယွၼ်ႉၼၼ် တီႈၼႆႈၼႆႉ ၶႃႈၶႂ်ႈမႃးပၼ်ၶေႃႈယမ်မၼ်းထႅင်ႈမဵဝ်းၼိုင်ႈၶႃႈၼႃႇ။ သင်ဝႃႈဢူၺ်းၵေႃႉၶဝ်တေထၢႆႇၶႅပ်းႁၢင်ႈမႃးလၢႆလၢႆဢၼ်ၼမ်ၼမ်ပေႃးၼႆ ယဝ်ႉၵေႃႈၵူဝ်ဝႃႈၵတ်ႉမၼ်းတေၸဵဝ်းတဵမ်ပေႃးၼႆ ႁဝ်းၵႂႃႇလူတ်းယွမ်း မႅၵ်ႉၵႃႇပိၵ်ႉသႄႇ ၽၢႆႇ JPEG ၼၼ်ႉလႆႈၶႃႈၼႃႇ။ လႆႈၸိူင်ႉႁိုဝ်လႃႇပေႃးၼႆ မိူၼ်ၸိူင်ႉၼင်ႇတီႈၼႆႈၼႆႉ ၶႃႈၵႂႃႇယွမ်းပဵၼ် 12 မႅၵ်ႉၵႃႇပိၵ်ႉသႄႇၵေႃႈလႆႈ 6 မႅၵ်ႉၵႃႇပိၵ်ႉသႄႇၵေႃႈလႆႈၼၼ်ႉၶႃႈၼႃႇ။ ယွၼ်ႉၼၼ် ပေႃးဝႃႈသူင်ႇပၼ်ပိူၼ်ႈၵေႃႈ မၼ်းတေသူင်ႇလႆႈဝႆးလႆႈလီၶႃႈၼႃႇ။ ၵူၺ်းၵႃႈ တၢင်းသဵင်မၼ်းၵေႃႈ တိုၵ်ႉမိူၼ်ၵဝ်ႇၶႃႈၼႃႇ။ ပေႃးဝႃႈႁဝ်းဢမ်ႇၵႂႃႇတတ်းႁႂ်ႈၶႅပ်းႁၢင်ႈမၼ်းလဵၵ်ႉလူင်းၶႃႈၼႃႇ။ ယွၼ်ႉၼၼ် ၶေႃႈယမ်ၼႂ်းဝီႇတီႇဢူဝ်ႇႁူဝ်ၼႆႉၵေႃႈ ဢၼ်ၶႃႈၶႂ်ႈလၢတ်ႈတႄႉတႄႉၼႆႉ တေပဵၼ်တၢင်းလိူၵ်ႈ မႅၵ်ႉၵႃႇပိၵ်ႉသႄႇ ၼႂ်းၶႅပ်းႁၢင်ႈၼိုင်ႈၽႃႇၶႃႈၼႃႇ။ သင်ဝႃႈႁဝ်းထၢႆႇမႃးယဝ်ႉ ၶႃႈၸႂ်ႉ 24 မႅၵ်ႉၵႃႇပိၵ်ႉသႄႇ တင်းၽၢႆႇရူဝ်း လႄႈတင်းၽၢႆႇ JPEG ပေႃးၼႆ ၵတ်ႉၶႃႈၵေႃႈတေၸၢင်ႈၸဵဝ်းတဵမ်ၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈၶႃႈၵႂႃႇလူတ်းယွမ်းလွင်ႈ မႅၵ်ႉၵႃႇပိၵ်ႉသႄႇ ၼႂ်းၽၢႆႇ JPEG ပေႃးၼႆ ၵတ်ႉၶႃႈၵေႃႈ မၼ်းတေသႂ်ႇလႆႈၼမ်ဢိတ်းၼိုင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈၼႃႇ ၶႃႈလိုမ်းလၢတ်ႈၶႃႈၼႃႇ။ ၶႅပ်းႁၢင်ႈၵူႈမဵဝ်းမဵဝ်းၼႆႉ ပေႃးဝႃႈႁဝ်းၵႂႃႇလူင်း သူဝ်ႇသျႄႇမီႇတီႇယႃႇ မိူၼ်ၸိူင်ႉ Facebook ဝႃႈ Instagram ဝႃႈ ၸိူဝ်းၼႆႉ မၼ်းတေတတ်း ၶႂႃႇလီႇတီႇ တၢင်းၸႅင်ႈမၼ်းလူင်းလိူဝ် 2 မႅၵ်ႉၵႃႇပိၵ်ႉသႄႇမၼ်းၵူၺ်းၶႃႈၼႃႇ။ ၼၼ်ႉပွင်ႇဝႃႈ ပဵၼ်သမ်ႉဝႃႈ ၶႃႈၵႂႃႇလူင်း သူဝ်ႇသျႄႇမီႇတီႇယႃႇ တင်း 24 မႅၵ်ႉၵႃႇပိၵ်ႉသႄႇၵေႃႈ မၼ်းတေဢမ်ႇပွင်ႇသင်ၼၼ်ႉၶႃႈၼႃႇ လၢတ်ႈသိုဝ်ႈသိုဝ်ႈၵေႃႈ။ ၶႃႈတေမႃးႁုပ်ႈၵႅပ်ႈထႅင်ႈၵမ်းၼိုင်ႈၶႃႈၼႃႇ။ သင်ဝႃႈဢူၺ်းၵေႃႉၶဝ်တေထၢႆႇၶႅပ်းႁၢင်ႈမႃးယဝ်ႉ ယဝ်ႉၵေႃႈၵူဝ်ဝႃႈၵတ်ႉမၼ်းတေၸဵဝ်းတဵမ်ၼႆၼၼ်ႉ ႁဝ်းၵႂႃႇလူတ်းယွမ်းမႅၵ်ႉၵႃႇပိၵ်ႉသႄႇၼႂ်းၽၢႆႇ JPEG ၵေႃႈလႆႈၶႃႈၼႃႇ။ ၼင်ႇႁိုဝ်တေသူင်ႇပၼ်ပိူၼ်ႈလႆႈဝႆး ပေႃးဝႃႈလူင်းၼႂ်း Google Drive ႁႂ်ႈပိူၼ်ႈၵႂႃႇတၢဝ်းလူတ်ႇဢဝ် မၼ်းၵေႃႈတေဢမ်ႇပေႃးတၢပ်ႈလႆႈၸႂ်ႉဢိၼ်ႇထႃႇၼႅတ်ႉႁႅင်းၼၼ်ႉၶႃႈၼႃႇ။ မၼ်းတေမီးတၢင်းလိူၵ်ႈပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉၼၼ် ဢၼ်ၶႃႈလၢတ်ႈမႃးတင်းမူတ်းၼႆႉ ဢူၺ်းၵေႃႉၶဝ်ၵေႃႈ ၸၢမ်းဢဝ်ၵႂႃႇၸႂ်ႉတူၺ်းၶႃႈၼႃႇ။ ၼင်ႇႁိုဝ်တေလူင်ႉလႅၼ်ႇၼႂ်းၵၢၼ်ထၢႆႇၶႅပ်းႁၢင်ႈၶႃႈၼႃႇ။ ယဝ်ႉၵေႃႈ ၼင်ႇႁိုဝ်တေၸႂ်ႉၵွင်ႈထၢႆႇလႆႈလီၼၼ်ႉၶႃႈၼႃႇ။ ယွၼ်ႉၼၼ် တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ တေမီးမွၵ်ႈၵႃႈၼႆႉၶႃႈၼႃႇ။ မႂ်ႇသုင်ၶႃႈ။